မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄ ဝီႇတီႇဢူဝ်ႇ ဢၼ်ပိူၼ်ႈလၢင်ႉ F4 F5 ၸိူဝ်းၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈလူတ်ႉမၼ်းဢိုတ်ႇၼႆႉ မၼ်းတေလႆႈလၢင်ႉ F4 ၶႃႈၼႃႈ။ ဢေႃႈၶႃႈ ၵွၼ်ႇၸႃႉႁဝ်းတေၵႂႃႇၶဝ်ႈလွင်ႈတၢင်းမၼ်းၶႃႈၼေႃႈ မိူင်းထႆးၼႆႉ ပိူၼ်ႈတေပိၵ်ႉၾဵတ်ႉပုၵ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ တေႃႇပေႃးဝႃႈသဵင်ႈလိူၼ်ၼႆႉ ပိူၼ်ႈတေပိၵ်ႉၾဵတ်ႉပုၵ်ႉၶႃႈ မၼ်းတေပဵၼ်ႁိုဝ်ၵေႃႈဢမ်ႇႁူႉၶႃႈၼႃႈ။ သင်ဝႃႈပိူၼ်ႈပိၵ်ႉၾဵတ်ႉပုၵ်ႉၼႆတႄႉ ႁဝ်းၶႃႈဢမ်ႇၸၢင်ႈတူၺ်းဢၼ်ၼၼ်ႉၶႃႈ။ ယွၼ်ႉၼၼ်ၶႃႈၼေႃႈ ၶႃႈၵေႃႈမီးတိၵ်ႉတွၵ်ႉ ယဝ်ႉၵေႃႈမီးယူႇထုပ်ႉဝႆႉၶႃႈၼႃႈ။ ၶႃႈတေဢဝ်လိင်ႉဝႆႉတၢင်းတႂ်ႈၼႆႉၶႃႈ ပီႈၼွင်ႉၶဝ်ၼႃႈ။ သင်ဝႃႈပိူၼ်ႈပိၵ်ႉ မိူင်းထႆးပိူၼ်ႈပိၵ်ႉၾဵတ်ႉပုၵ်ႉတႄႉတႄႉၼႆၵေႃႈ ႁဝ်းၵေႃႈ ပီႈၼွင်ႉၶဝ်ၵေႃႈ ၵႂႃႇတူၺ်းၼႂ်းဝီႇတီႇဢူဝ်ႇၶႃႈ ၼႂ်းယူႇထုပ်ႉၵေႃႈလႆႈၶႃႈၼေႃႈ ၼႂ်းတိၵ်ႉတွၵ်ႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်လၢႆး QR ၶူတ်ႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉပဵၼ်လၢႆး QR ၶူတ်ႉၶႃႈ ၶႃႈတေပႄႇဝႆႉၶႃႈၼႃႈ။ သင်ဝႃႈမီးၶေႃႈထၢမ်ဢီႈသင်ၼႆၵေႃႈ ထၢမ်မႃးၼႂ်းလၢႆးၵေႃႈလႆႈၶႃႈၼေႃႈ။ တႄႇမိူဝ်ႈလဵဝ်တႄႉ ဢမ်ႇႁူႉဝႃႈ ၾဵတ်ႉပုၵ်ႉမိူင်းထႆး တွင်ႈပိူၼ်ႈတေပိၵ်ႉတႄႉ ဢမ်ႇပိၵ်ႉတႄႉ ဢမ်ႇႁူႉၶႃႈၼႃႈ။ သင်ဝႃႈပိူၼ်ႈပိၵ်ႉတႄႉၼႆၵေႃႈ ပီႈၼွင်ႉၶဝ် ယႃႇပေလိုမ်းပၼ်ႁႅင်းၶႃႈ ၼႂ်းယူႇထုပ်ႉၶႃႈၼေႃႈ ယဝ်ႉၵေႃႈ ၼႂ်းတိၵ်ႉတွၵ်ႉၵေႃႈလႆႈၶႃႈၼႃႈ။ ဢေႃႈၶႃႈ ၶႃႈတေဢဝ်လိင်ႉဝႆႉတၢင်းတႂ်ႈၶွမ်းမႅၼ်ႉၼႆႉၶႃႈၼေႃႈ ပီႈၼွင်ႉၶဝ်ၼႃႈ။ ဢေႃႈၶႃႈ ၶဝ်ႈလွင်ႈၵၼ်ၶႃႈ ပီႈၼွင်ႉၶႃႈ။ သင်ဝႃႈလူတ်ႉႁဝ်းဢိုတ်ႇၼႆၼႃႈ မၼ်းတေမီးလၢႆမဵဝ်းၶႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ ပဵၼ်ၼိုင်ႈမဵဝ်း ၼိုင်ႈယၢင်ႇ တူဝ်ယၢင်ႇၼိုင်ႈၼႆၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈ ၼႂ်း F4 ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်တေလႆႈၸႂ်ႉၼမ်ႉယႃၶႃႈ ၼႆႉ တေလႆႈၸႂ်ႉၼမ်ႉယႃၶွင်မၼ်းၶႃႈ ပီႈၼွင်ႉၶႃႈၼႃႈၶႃႈ။ ၼမ်ႉယႃၼႃႈၶႃႈၼႃႈ။ လွင်ႈႁၼ်ၶႃႈၼႃႈၶႃႈ ၼမ်ႉယႃၶႃႈၼႃႈ။ ပေႃးဢမ်ႇၸႂ်ႈၼမ်ႉယႃၶွင်မၼ်းၼႆ ပီႈၼွင်ႉၶဝ် ယႃႇပေလၢင်ႉၼႃႈ မၼ်းဢမ်ႇလႆႈၶႃႈၼႃႈ။ မၼ်းတွင်ႈပဵၼ်ၼမ်ႉယႃၶွင်မၼ်းၶႃႈၼႃႈ။ ဢၼ်ၼႆႉၶႃႈ မီးၶၢႆၶႃႈ။ သင်ဝႃႈပီႈၼွင်ႉၶဝ်လူဝ်ႇၼႆၵေႃႈ သင်ႇမႃးလႆႈၶႃႈ။ တွင်ႈတၵ်ႉၶဝ်ႈမႃးလႆႈၶႃႈၼေႃႈ။ ဢေႃႈၶႃႈ ၶဝ်မီးၶၢႆၶႃႈ သူင်ႇထိုင်မိူင်းတႆးၵေႃႈလႆႈ ၼႂ်းမိူင်းထႆးၵေႃႈလႆႈၶႃႈၼႃႈ။ မီးၶၢႆၶႃႈ။ ၼမ်ႉယႃၼႆႉ ပေႃးဝႃႈ မၼ်းတေလႆႈဝႃႈႁိုဝ် ပီႈၼွင်ႉၶဝ် ပေႃးသိတ်းၼႆၵေႃႈ မၼ်းတေႁႅင်ႈၸွမ်းၵႂႃႇႁႂ်ႈၼႆၵေႃႈမီးၶႃႈၼႃႈ။ မၼ်းလၢင်ႉ F4 ၵေႃႈလႆႈ လၢင်ႉမိူၼ်ၸိူင်ႉဝႃႈ ဢီႇလႅၵ်ႉထရူဝ်ႇၼိၵ်ႉ ဢၢႆႈပဵၼ်ၸုၵ်းၸုၵ်းလႅမ်လႅမ် လိမ်လိမ်လၢမ်လၢမ် ၼႂ်းသမွင်သမွင်ၼၼ်ႉၶႃႈၼႃႈ။ ဢဝ်မၼ်းသႃမၢတ်ႈသိတ်ႇလႆႈ ၼႂ်းပုင်ႇၼႂ်းပၢၵ်ႇၸိူဝ်းၼႆႉ ႁဝ်းသႃမၢတ်ႈသိတ်ႇႁႂ်ႈမၼ်းႁၢႆၵႂႃႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေမိူၼ်ၼႆၶႃႈၼႃႈ ပီႈၼွင်ႉၶဝ်တူၺ်းၶႃႈ။ ၼႆႉ ပီႈၼွင်ႉတူၺ်းမိုဝ်းၶႃႈ။ ၼႆႉ မၼ်းတေႁႅင်ႈလူင်းၵႂႃႇၶႃႈ ပီႈၼွင်ႉၶႃႈ။ ပီႈၼွင်ႉတူၺ်းၶႃႈ ပီႈၼွင်ႉၶဝ်တူၺ်းၵၼ်ၼႆၶႃႈၼႃႈ။ ၼႆႉ မၼ်းသိတ်ႇလၢင်ႉၼႆၼႃႈၶႃႈၼႃႈ။ ၼႆႉ ၶူဝ်းပူင်းၶူဝ်းပႅတ်ႇၼၼ်ႉ မၼ်းသိတ်ႇလႆႈႁဵတ်းၼႆ ပီႈၼွင်ႉၶဝ်တူၺ်းၶႃႈ။ ပေႃးမၼ်း မိူၼ်ၸိူင်ႉဝႃႈ ပဵၼ်သၢႆၾႆးမၼ်းလႅၼ်ႈ မၼ်းမီးၾႆးၼႆၶႃႈၼေႃႈ။ ဢေႃႈ ႁဝ်းဢမ်ႇလူဝ်ႇၵူဝ်ၶႃႈ ပီႈၼွင်ႉၶႃႈ။ ပေႃးဝႃႈဢၼ်ၼႆႉ မၼ်းသိတ်ႇယဝ်ႉ မၼ်းႁႅင်ႈၸွမ်းႁဵတ်းၼႆၶႃႈၼႃႈ။ မိူၼ်ၸိူင်ႉပူင်းၸိူင်ႉပၢၵ်ႇၼႆၶႃႈၼႃႈ ပီႈၼွင်ႉၶႃႈ။ မၼ်းသိတ်ႇလႆႈၶႃႈၼႃႈ။ မၼ်းပဵၼ်ပၵ်ႉၾႆးၼႆၶႃႈ။ မႃးၶႃႈ ပေႃးဝႃႈလူတ်ႉႁဝ်းဢိုတ်ႇ ႁဝ်းတေလႆႈလၢင်ႉ F4 ၶႃႈ ပီႈၼွင်ႉၶႃႈ ၼႆၶႃႈၼႃႈ။ ဝိင်ႈ ပေႃးမိူၼ်ၸိူင်ႉႁဝ်းယဵပ်ႇ မၼ်းပေႃးၶႂ်ႈၵႂႃႇ လႄႈၵေႃႈ ယဵပ်ႇဝႃႈမၼ်းၶႂ်ႈဢိုတ်ႇဢိုတ်ႇ ႁဝ်းသႅင်ပိူၼ်ႈၵေႃႈ မၼ်းပေႃးၶႂ်ႈပူၼ်ႉၼႆၶႃႈၼႃႈ။ ၼႆႉ F4 ၶႃႈ ၼႆႉၼႃႈ။ လူတ်ႉၵူႈၵၼ်ႉၵေႃႈမီးၶႃႈၼႃႈ။ တႄႇပေႃးပဵၼ်လူတ်ႉရုၼ်ႈၵဝ်ႇၼႆၵေႃႈ မၼ်းၵေႃႈတေဢမ်ႇမီးၶႃႈၼႃႈ။ ပေႃးဢမ်ႇမီးၵေႃႈ ဢမ်ႇလၢင်ႉၶႃႈၼေႃႈ။ ပေႃးမီးၵေႃႈလၢင်ႉၶႃႈ။ ၼႆႉၶႃႈ မၼ်းယူႇၵႆ ဢီးယႃးၵႆၼႃႇ မိူင်းတႆးၵေႃႈႁွင်ႉၶႃႈၼႃႈ။ ၼႆႉၶႃႈ ၵႃႈၼႆႉၶႃႈၼႃႈ။ ၼႆႉၶႃႈ မၼ်းတေမီးၼတ်ႉသွင်တူဝ်ၼႆႉၶႃႈ။ ၼတ်ႉၸွၵ်ႉလႄႈသွင်တူဝ်ၶႃႈ ပီႈၼွင်ႉၶႃႈၼႃႈ။ ၼႆႉ ၼတ်ႉၸွၵ်ႉလႄႈသွင်တူဝ် ယဝ်ႉၵေႃႈ F4 ၼႆႉၶႃႈ ပီႈၼွင်ႉၶႃႈ။ ၼႆႉ ၸၼ်ဢွၵ်ႇ ပီႈၼွင်ႉၶဝ် မႃးတူၺ်းၸမ်ၸမ်ၶႃႈၼႆႉ။ မၼ်းတေမီးပၵ်ႉမၼ်းၼႆႉၼႃႈ။ လႄႈၵေႃႈ ၸၼ်ပၵ်ႉဢွၵ်ႇ ဢိူၺ်း ႁဵတ်းၼႆ လႄႈၵေႃႈ ဢဝ်ၼတ်ႉသွင်တူဝ်ဢွၵ်ႇ လႄႈၵေႃႈ ၸၼ်ၶိုၼ်ႈမႃးႁႂ်ႈၼႆၶႃႈ။ ၼႄႈ ယဝ်ႉၵေႃႈ ဢဝ်မႃးလၢင်ႉ ၼႆႉ တေသိတ်ႇၸိူင်ႉၼႆၶႃႈ ပီႈၼွင်ႉၶႃႈ။ လၢင်ႉ F4 ၵေႃႈ ၼႄႈ တွင်းႁႃ ပီႈၼွင်ႉ မၼ်းတေမီးသႅၼ်ႇသိူဝ်ႇၼႆႉၼႃႈၶႃႈ။ ယႃႇပေဢဝ်ဢီႈသင်ၵႂႃႇထူဝ်းမၼ်းၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ တေလႆႈမီး ၼႄႈ သီသပ်း ဢၢႆႈတူဝ်လၢင်ႉၶႃႈၼႃႈ။ ဢဝ်တူဝ်လၢင်ႉၼႆႉလၢင်ႉလႄႈ ယႃႇပေႁဵတ်းသင်ၶႃႈ သိတ်ႇယၢင်ႇလဵဝ် လႄႈၵေႃႈ ဝႆႉႁဵတ်းၼႆၶႃႈ။ မႃးႁဵတ်းၼႄႈ တူၺ်းပီႈၼွင်ႉၶဝ် တူၺ်းၼမ်ႉမႃးလူး တူၺ်းၼမ်ႉလူး။ ဢူဝ်း လမ်ဝႃႈလမ်ဝႃႈၼႆ ႁိုဝ်လူတ်ႉတီႈဢမ်ႇဢိုတ်ႇၶႃႈလႃႈ။ ဢၢႆႈ ပေႇၸႂ်ၵႃႈ ၼႃႈၶႃႈ။ သိတ်ႇၶဝ်ႈတိၵ်းတိၵ်း ႁဵတ်းၼႆၶႃႈ။ လၢင်ႉႁႂ်ႈၼႆ သဵင်ႈသဵင်ႈ ၼႂ်းပုင်ႇၼႂ်းပၢင်ႇၵေႃႈ လၢင်ႉပဝ်ႇသိတ်ႇ ၼႄႈ ၽႅတ်ႈ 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 ၽႅတ်ႈၵၼ် ႁဵတ်းၼႆၵေႃႈ ၵမ်းဝႃႈ ၼႄႈ ပီႈၼွင်ႉၶႃႈတႄႉ ႁႅင်ႈၵႂႃႇၶႃႈၼႄႈ ၼႄႈ မၼ်းတေႁႅင်ႈၵႂႃႇမူတ်းၼႆၶႃႈ။ ပီႈၼွင်ႉၶဝ် ယႃႇပေဢဝ်ၽႃႈ ဢဝ်ဢီႈသင်ၵႂႃႇၸဵတ်ႉမၼ်းၼႃႈ။ ႁဵတ်းၼႆၵေႃႈလႆႈၶႃႈ ၼႆၶႃႈ။ မၼ်းတေႁႅင်ႈမူတ်းၼႆၶႃႈ။ ႁဵတ်းၼႆၵေႃႈ ႁဝ်းၵေႃႈသႂ်ႇၶိုၼ်း ႁဵတ်းၼႆၶႃႈ ပီႈၼွင်ႉၶႃႈၼႃႈ ၼႃႈၶႃႈ။ ၶႅမ်ႉၼႃႇၶႃႈ။ ၶႂ်ႈၶႃႈမီး ၶႂ်ႈမီးၶၢႆ ပေႃးပီႈၼွင်ႉၶဝ်လူဝ်ႇၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးၶႃႈလႄႈၶႃႈၼႃႈ ၼႃႈၶႃႈ။ သိတ်ႇသပရေး သီ သိတ်ႇ F4 ၶႃႈၼႃႈ သိတ်ႇလႆႈၵူႈမဵဝ်းၶႃႈ။ သမ်ႉပဵၼ် မိူၼ်ၸိူင်ႉဝႃႈ သမ်ႉပဵၼ်ၾႆးၾႃႉဢီႈသင်ၶႃႈၼႃႈၼေႃႈ သိတ်ႇလႆႈၶႃႈ သိတ်ႇလႆႈၶႃႈ ၼႃႈၶႃႈ။ ၶႅမ်ႉၼႃႇၶႃႈ။ သင်ပီႈၼွင်ႉလူဝ်ႇၼႆၵေႃႈ တွင်ႈတၵ်ႉၶဝ်ႈမႃးလႄႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ယႃႇပေလိုမ်းၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈသဵင်ႈလိူၼ်ၼႆႉ ၾဵတ်ႉပုၵ်ႉပိူၼ်ႈတေပိၵ်ႉၶဝ်ဢႃႈ ၼႃႈၸႃႉပိၵ်ႉ ဢိုမ် ပိၵ်ႉ ဢိုမ် ႁူႉ ၶၢဝ်ႇၼႆႉဝႃႈ တေပိၵ်ႉၶဝ်ၼႃႈ။ ၵူၺ်းဝႃႈ သင်ဝႃႈပိူၼ်ႈပိၵ်ႉတႄႉတႄႉၼႆၵေႃႈ ပီႈၼွင်ႉၶဝ်ၶႃႈ တေဢဝ်လိင်ႉယူႇထုပ်ႉ ယဝ်ႉၵေႃႈ လိင်ႉတိၵ်ႉတွၵ်ႉ သႂ်ႇဝႆႉတႂ်ႈၶွမ်းမႅၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်လၢႆးၶွင်ၶႃႈၼႃႈ QR ၶူတ်ႉၶွင်ၶႃႈ။ သင်ဝႃႈပိၵ်ႉတႄႉတႄႉ ပီႈၼွင်ႉၶဝ် တိတ်းတေႃႇဢမ်ႇလႆႈၼႆၵေႃႈ တိတ်းတေႃႇမႃးတၢင်းလၢႆးၵေႃႈလႆႈၶႃႈၼေႃႈ တၢင်းယူႇထုပ်ႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်မီးၶေႃႈထၢမ်ဢီႈသင်သေဢမ်ႇဝႃႈၶႃႈၼေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။